မႂ်ႇသုင်ၶႃႈ။ မိူဝ်ႈၵီႈၵေႃႈ လႆႈငိၼ်းဢၼ်ဢၢႆႈလွႆၶေႃ ဢဝ်ဝီႇတီႇဢူဝ်ႇ ဢၼ်လုင်းၸၢႆးၶမ်းသႅင်ဝႃႈ ၸဝ်ႈႁၢၼ်ၸၢႆးသူႉၼႆႉ လၢတ်ႈၵႂၢမ်းဝႃႈ ပလွင်လႄႈဝႃႉလႄႈ တင်းပလွင်လႄႈ သိုၵ်းတႆးၼႆႉ ႁူဝ်မႃႇပဵင်းၵၼ်ၼႆ ပလွင်ၶဝ် ၸင်ႇလႆႈမီးႁႅင်းမႃး ၶႅင်မႃးၼႆမႃး။ ၵမ်းၼႆႉ လွႆၶေႃဝႃႈ မၼ်းၸႂ်ႈၸိူင်ႉၼၼ်ၼႆဝႃႈ။ ၶဝ်လၢတ်ႈဝႃႈ ႁဝ်းမီးၼႃႈတီႈပွတ်းၸၢၼ်းဢဝ် ပွတ်းႁွင်ႇလႄႈၼႆဝႃႈ။ ပွတ်းၸၢၼ်းၵေႃႈ ႁႂ်ႈၶူဝ်းလၢႆးတူၺ်းၵႂႃႇ၊ ပွတ်းႁွင်ႇ ႁႂ်ႈသိုၵ်းၶူဝ်းၶဵဝ်တူၺ်းၵႂႃႇလႄႈၼႆဝႃႈ။ ဢၼ်ပလွင်ၶႅင်မႃးၼႆႉ မၼ်းၸႂ်ႈသင်၊ ဢၼ်ပလွင်ႁၢႆႉၶိုၼ်ႈမႃး ယွၼ်ႉပိူဝ်ႈဝႃႈ SSPP ၼႆႉ ၵႂႃႇႁူမ်ႈၼႂ်းပလွင်ၼႆႉ တိုၵ်းၶူဝ်းလၢႆးမိူၼ်ၼၼ်။ ၸင်ႇမႃးၼႄၶူဝ်းလၢႆးဝႃႈ ယွၼ်ႉပိူဝ်ႈ ၶူဝ်းလၢႆးမိူင်းပွတ်းႁွင်ႇၼႆႉ ၶဝ်တိုၵ်းၵၼ်တင်းၶူဝ်းလၢႆးလႄႈ ႁႅင်းၶဝ်ၼမ်မႃးၼႆဝႃႈ ဢၼ်ၼၼ်ႉၶေႃႈဝႃႈ။ တီႈတႄႉတႄႉမၼ်းတႄႉ မၼ်းပဵၼ် ယွၼ်ႉပိူဝ်ႈဝႃႈ မိူဝ်ႈၼၼ်ႉၼႆႉ ၶဝ်မႃးဢဝ်တႆးတၢႆ မတ်ႉတႆးၵႂႃႇပႅတ်ႇၵေႃႉ။ ၵူၼ်းမိူင်းယွၼ်းၵႂႃႇတၢင်ႇတီႈၶူဝ်းၶဵဝ် ၶူဝ်းၶဵဝ်ၵေႃႈ ဢမ်ႇႁဵတ်းသင်လႆႈ။ ၵမ်းၼႆႉ ၸင်ႇမႃးတၢင်ႇၶူဝ်းလၢႆး ၶူဝ်းလၢႆးၵေႃႈ မိူဝ်းၸွႆႈ ဢၼ်ၼၼ်ႉပဵၼ်ပၼ်ႁႃၵၼ် လႆႈတိုၵ်းလႆႈယိုဝ်းၼႆ လွင်ႈဢၼ်ၼႆႉၵူၺ်း။ ၵမ်းၼႆႉ ပလွင်ၼႆႉ မႃးလမ်းယိုဝ်းၶူဝ်းလၢႆးတိၵ်းတိၵ်း။ ၶူဝ်းလၢႆးၵေႃႈ သၵ်းပၼ်ၶဝ်ၼႂ်းၼႃး တၢႆပိူဝ်ႈသဵင်ႈ မိူဝ်ႈၼၼ်ႉ ပိူၼ်ႈၵေႃႈ ႁႃတီႈႁၼ်တင်းၼမ်ၼေႃႈ။ ဢၼ်ၼႆႉပဵၼ်လွင်ႈတၢင်းတီႈဢၼ်မၼ်းၵိူတ်ႇၶိုၼ်ႈမႃးလႄႈ တိုၵ်းၵၼ်ၶိုၼ်ႈမႃး။ ဢၼ်ၼႆႉတႄႉ ပလွင်ၶဝ်ၼႆႉ ၶဝ်ႁဵတ်းၵၢၼ်မိူင်း ၶဝ်ႁဵတ်းသိုၵ်း ၶဝ်ၵေႃႈႁဵတ်းတႄႉ ၶဝ်ႁတ်းတိုၵ်းႁတ်းတၢႆ ၶဝ်ၵေႃႈ ဢမ်ႇၸႂ်ႈဝႃႈ ၶဝ်ပဵၼ်ၸဝ်ႈပလွင် ၵူၺ်းၵႃႈဝႃႈ ၶဝ်ႁတ်းတိုၵ်းႁတ်းတၢႆ ၶဝ်ႁတ်းတေႃႇသူႈ ၵေႃႈၸႂ်ႈၶွင်ၶဝ် ၵူၺ်းၵႃႈဝႃႈ ၶဝ်ႁဵတ်းၼႆႉမၼ်း ၶဝ်ႁဵတ်း ဢမ်ႇဝႆႉၼႃႈၽႂ်။ ၶဝ်ဢဝ် မိူဝ်ႈၶဝ်ဢူၼ်ႈဢွၼ်ႇ မိူဝ်ႈၶဝ်ႁႅင်းပႆႇယႂ်ႇတႄႉ ၶဝ်ၵေႃႈလႆႈႁွင်ႉသိုၵ်းၶူဝ်းၶဵဝ်ၼႆႉ ပဵၼ်ဢူၺ်းလီ ဢူၺ်းလီ တင်းၶၢင်တင်းၶဝ်ၼႆႉ ၶဝ်လႆႈႁွင်ႉမူတ်း။ ဝၼ်းမိူဝ်ႈၼႆႉၼႆႉ ၶဝ်ဝႃႈၶဝ်မီးႁႅင်းသိုၵ်းၶဝ်ယႂ်ႇမႃး ၶဝ်ဝႃႈၶဝ်ၵႄႈၶဝ်ၶႅၼ်ႇဢဝ် မိူဝ်ႈၶဝ်တိုၵ်း 1007 ၼၼ်ႉၼႃႇ ၶဝ်ၵေႃႈယိုတ်းလႆႈၶိူင်ႈၵွင်ႈၵၢင်ႇမၢၼ်ႈတင်းၼမ်ၼႆႉ ၶဝ်ၼႆႉ ၶဝ်ဝႃႈၶဝ်ၵႄႈၶဝ်ၶႅၼ်ႇ ၶဝ်ႁၢႆႉမႃးၼႆႉ ၶဝ်ၸင်ႇလႆႈ ဢမ်ႇပေႃးၶႂ်ႈဢဝ်ၽႂ်ၵမ်းၼႆႉ ဢမ်ႇပေႃးၶႂ်ႈဢုပ်ႇၸွမ်းၽႂ် ယၢင်ႇၶူဝ်းၶဵဝ်ၶဝ်ၵေႃႈ ယၢမ်ႈလိုပ်ႈၶိုၼ်ႈၵႃးပွင်ၼေႃႈ။ ၼၼ်ႉၼႃႇ ၶဝ်ဝႃႈၶဝ်ၵႄႈ မိူဝ်ႈၶဝ်တိုၵ်းၶူဝ်းလၢႆးၼၼ်ႉၼႃႇ။ တီႈတႄႉမၼ်း တိုၵ်းၶူဝ်းလၢႆးၼၼ်ႉ မၼ်းၸင်ႇဝႃႈမီးၶဝ်ၵူၺ်းၵွၼ်ႇ။ မီးသိုၵ်းတႆး ယွၼ်ႉတိုၵ်းတႆးၵၼ်လႄႈ တႆးၵၼ်ၶိုၼ်းဢွၼ်ပိူၼ်ႈမႃးတိုၵ်းတႆးၼႆႉ မၼ်းထိုင်လႆႈပဵၼ်ၼႆ။ မိူင်းတႆးပွတ်းႁွင်ႇ သုၵ်ႉသၵ်ႉၼၼ်ႉၼႆႉၵေႃႈ ယွၼ်ႉၶူဝ်းၶဵဝ် ယွၼ်ႉဝၢၼ်ႈႁႆး ၵမ်ႈၸႂ်ဝႃႈ သဝ်သႄႉၼႆႉၵေႃႈဝႃႈ ဢၢႆႈလႂ်ၶေႃမၼ်းဝႃႈ ယွၼ်ႉၶူဝ်းလၢႆးၼႆဝႃႇ ယွၼ်ႉသိုၵ်းၶူဝ်းလၢႆး ၵမ်ႈၸႂ်ႁႂ်ႈမၼ်းၼႄသိုၵ်း ယႃႇပေၼႄလွင်ႈသိုၵ်းတႆးၼႆႉ။ သမ်ႉထႅင်ႈလွင်ႈၼိုင်ႈဝႃႈ ၵူၼ်းမိူင်းမၵ်းမၼ်ႈၵႃႈလႂ်ၼႆဝႃႇ ၵူၼ်းမိူင်းမၵ်းမၼ်ႈ လႆႈမၵ်းမၼ်ႈ ဢေႃႈ ယၢင်ႇဢေႃႈ လုင်းၸၢႆးၶမ်းသႅင်ဝႃႈ ၵူၼ်းမိူင်းၼႆႉ ပဵၼ်ၸဝ်ႈၶွင်မိူင်း ၵူၼ်းမိူင်း ၸဝ်ႈၶွင်ၽႅၼ်ႇလိၼ်ၼႆဝႃႇ ၵူၼ်းမိူင်းႁဝ်းၼႆႉ။ ၵမ်းၼႆႉ လႆႈၶေႃႈသမ်ႉဝႃႈ ၵူၼ်းမိူင်းမီးဢႃႇၼႃႇဢမ်းၼၢတ်ႈၵႃႈလႂ် ၼႆဝႃႇ။ ၵူၼ်းမိူင်းၵေႃႈ ဢမ်ႇၸႂ်ႈၸဝ်ႈၶွင်မိူင်းၼႆႉ ဢမ်ႇၸႂ်ႈ ၵူၼ်းမိူင်းၵေႃႈ ဢမ်ႇၸႂ်ႈၸဝ်ႈၶွင်ၽႅၼ်ႇလိၼ် ၵေႃႈမၼ်းၵေႃႈၸႂ်ႈၵွၼ်ႇ။ မၢၼ်ႈၼႆႉ ပဵၼ်ၸဝ်ႈၶွင်ၽႅၼ်ႇလိၼ် ၵေႃႈၸႂ်ႈ မၢၼ်ႈဢုပ်ႉ။ ၸဝ်ႈၶွင်ၽႅၼ်ႇလိၼ်ၼႆႉ မၼ်းၵေႃႈပဵၼ်တႆးၼႆႉလႄႈ ၵူၺ်းၵႃႈဝႃႈ မၼ်းမီးဢမ်းၼၢတ်ႈဢႃႇၼႃႇယင် တႃႇတေၵႂႃႇဢုပ်ႉပိူင်ႇၽႅၼ်ႇလိၼ်လႆႈ။ ပဵၼ်သိုၵ်းၼႆႉ ပေႃးၶႂ်ႈမီးဢမ်းၼၢတ်ႈဢႃႇၼႃႇ ၵူၼ်းမိူင်းၵေႃႈ မႃးႁၢပ်ႇၵၢၼ်သိုၵ်းလႄႈ ၼႆဝႃႇ မႃးၸွႆႈၵၼ်ၵႅတ်ႇၶႄလႄႈၼႆ။ ၵႂၢမ်းၶေႃႈၼႆႉၼႆႉ မႃးၸွႆႈၵၼ်ၵႅတ်ႇၶႄလႄႈ ဢၼ်ဝႃႈၼႆႉ ၵႅတ်ႇၶႄၵႃႈလႂ်လႃႇ မိူင်းတႆးပွတ်းႁွင်ႇ ယွၼ်းထၢမ်ဢိတ်းၼိုင်ႈ။ သြႃႇလွႆၶေႃႁဝ်းၼေႃႈ ၵေႃႈၽၢၵ်ႇထိုင်မႂ်းဢိတ်းၼိုင်ႈ။ မၼ်းၵေႃႈလၢတ်ႈ မၢင်ၶေႃႈၵေႃႈၸႂ်ႈ မၢင်ၶေႃႈၵေႃႈဢမ်ႇၸႂ်ႈ။ ႁဝ်းၵေႃႈဢမ်ႇၸႂ်ႈဝႃႈၸႂ်ႈၵူႈၶေႃႈ ႁဝ်းၸႂ်ႈၵူႈၶေႃႈၵေႃႈဢမ်ႇၸႂ်ႈၵွၼ်ႇ ႁဝ်းၵေႃႈၽိတ်းၽွင်ႈ မၢင်မဵဝ်းမဵဝ်း ႁဝ်းၵေႃႈလၢတ်ႈၽိတ်းၽွင်ႈ။ ၵူၺ်းၵႃႈဝႃႈ ၵႂႃႇတၢင်းဝူၼ်ႉႁဝ်း မၼ်းမိူၼ်ၵၼ်ၼႃႇ မၼ်းတေၶတ်းၵၼ် မၼ်းတေမႅၼ်ႈၽွင်ႈ မႅၼ်ႈၽွင်ႈ မၼ်းတေဢဝ်မႃးလႅၵ်ႈပဵၼ်ႇၵၼ်ၼႃႇ လႅၵ်ႈၼႄတၢင်းႁူႉၵၼ် လၢတ်ႈဝႃႈ မႃးၸွႆႈၵၼ်ၵႅတ်ႇၶႄလႄႈ သူတေပၢႆႈယူႇမိူင်းပိူၼ်ႈႁဵတ်းသင်ၼႆဝႃႇ။ မၼ်းဝၢင်းလုင်းသွႆးၶမ်းသႅင် မၼ်းဝၢင်းၵူၼ်းဢၼ်ၼၼ်ႉ ပေႃးပဵၼ်ၶွင်ၵူၼ်းမိူင်းတႄႉ ၵူၼ်းမိူင်းမႃးၸွႆႈၵၼ်ၵႅတ်ႇၶႄလႄႈ ဝၼ်းမိူဝ်ႈၼႆႉ ဝၢၼ်ႈႁႆးၵႅတ်ႇၶႄယၢင်ႇလႂ် ထၢမ်တူၺ်းဢိတ်းၼေႃႈ။ ႁဝ်းၵႅတ်ႇၶႄယၢင်ႇလႂ်မိူင်းတႆး ပွတ်းႁွင်ႇတူဝ်ၵဝ်ႇ ပေႃးဢမ်ႇၶႂ်ႈမီးတီႈယူႇဢႃႈ ၵႅတ်ႇၶႄလႆႈဝႃႈၼၼ်။ ဢမ်ႇၸႂ်ႈဝႃႈ ပေႃးၸဝ်ႈႁဵတ်းသိုၵ်းၵေႃႈဝႃႈ ဢွၼ်ၵၼ်ပၢႆႈသိုၵ်းၼိုင်ႈႁႃႉလႃႇ သမ်ႉပႃႈၼိုင်ႈႁႃႉလႃႇ။ မီးၽႂ်ပၢႆႈလေႃႇ။ သိုၵ်းၼႆႉ ပေႃးႁဵတ်းၼႆ မၼ်းႁဵတ်းႁႂ်ႈၼႄၼမ်ႉၼႄတူဝ် ႁဵတ်းၸိူင်ႉ တိုၵ်းဢဝ်ပဵၼ်ဝဵင်းပဵၼ်ဝဵင်းဢႃႈ တိုၵ်းသႂ်ႇမၢၼ်ႈႁႂ်ႈပဵၼ်ဝဵင်းဝဵင်း တိုၵ်းႁဵတ်းၸိူင်ႉပလွင်ႁဵတ်း ပဵၼ်ပေႉၵေႃႈ ႁဝ်းမၼ်းတိုၵ်းလႆႈ ပေႃးတိုၵ်းတႄႉဝႃႈ ၶႃႈၵေႃႈဝႃႈ ႁဝ်းတိုၵ်းႁႂ်ႈထိုင်ယၢင်ႇၵုင်ႇမုၼ်း ႁူမ်ႈမိုဝ်းၵၼ်တိုၵ်း တေႃႈလဵဝ်ၼႆႉ လီတိုၵ်းဢဝ်လႆႈ မၢၼ်ႈဢူၼ်ႈဢွၼ်ႇဢဝ်ၼႆႉ ႁႂ်ႈလီပႂ်ႉသင် မၢၼ်ႈဢူၼ်ႈဢွၼ်ႇ ပေႃးႁူမ်ႈၵၼ်သဵင်ႈသဵင်ႈ ၸွႆႈၵၼ်တိုၵ်း ပေႃးမၢၼ်ႈလူမ်ႉ ဢဝ်ၶႂ်ႈဝႃႈၵၼ်ထႅင်ႈၵမ်း ဢၼ်ၼၼ်ႉ ၶႂ်ႈဝႃႈၸႅၵ်ႇၽႄၵၼ် မႃးဢဝ်တၢင်းၼႆႉ တၢင်းၼႆႉ တၢင်းၼႆႉ ပေႃးဢမ်ႇမႅၼ်ႈၼႆ ၶႂ်ႈတၢင်ႇၵၼ်ၶိုၼ်းၵမ်း ႁဵတ်းၼႆၵေႃႈ ယင်းလိတ်ႈလႆႈယူႇလူး။ ယင်းၶႅၼ်းဢေႃႈ ၶႃႈဝႃႈတႄႉၼႃႇ။ ၶႅၼ်းၼႆႉ ဢၼ်ပၼ်မၢၼ်ႈဢုပ်ႉမႃး ပီယၢဝ်းၶၢဝ်းႁိုင်ၼႆႉ မိူင်းတႆးဢမ်ႇၶိုၼ်ႈယႂ်ႇလႆႈလူး။ မၢၼ်ႈဢုပ်ႉမိူင်းတႆးဢဝ် မီးၼႃႇ ၵူၼ်းၶိူဝ်းတႆးဢဝ် တိုၵ်းၵွတ်ႇၵွတ်ႇၽၢၼ်ၽၢၼ် မိူၼ်ၵဝ်ႇဢေႃႈလူး။ ၵမ်းဢဝ်ၵူၼ်းတၢႆ ၵမ်းဢဝ်ႁႅမ်တၢႆ ၵမ်းၶႂ်ႈၺွပ်းလွၼ်ႉ တူၺ်းဝၼ်းမိူဝ်ႈၼႆႉ ၼႆႉႁဵတ်းၼႆၼႃႇ။ ႁဝ်းဢမ်ႇတိုၵ်းတႄႉတိုၵ်းဝႃႈ ႁဝ်းၵႅတ်ႇၶႄၼႃႇ မႃးၸွႆႈၵႅတ်ႇၶႄ မႃးၸွႆႈၶႂၢမ်းၶွၼ်ႈၼႆႉ ယႃႇပေလၢတ်ႈၶႃႈ။ ပဵၼ်ၸိူၵ်ႈတႆး ၵႅတ်ႇၶႄၵၼ်လႄႈလႃႈ။ ၵူၼ်းမိူင်းပီႈၼွင်ႉတႆး ဢဝ်တႆးတၢႆပႅတ်ႇၵေႃႉ ၵႂႃႇတၢင်ႇဝၢၼ်ႈႁႆး မိူဝ်ႈၼၼ်ႉ ဝၢၼ်ႈႁႆးႁဵတ်းသင်လႆႈ သိုၵ်း SSPP ဢမ်ႇႁဵတ်းလႆႈ။ ၵႂႃႇတၢင်ႇ ၵမ်းမႃးၺွပ်းဢဝ် လွၼ်ႉၵေႃႈ ၺွပ်းဢဝ်ၵူၼ်းလူင်ၵႂႃႇ ဢဝ်ယိုဝ်းပႅတ်ႈၼႆ ၸုမ်းၼၼ်ႉ ၶႂ်ႈႁဵတ်းၵေႃႈႁဵတ်း။ ပႃး SSPP ၸုမ်းၼိုင်ႈဢႃႈ ဢၼ်ႁဵတ်းၼႆႉ ဢၼ်ၺွပ်းဢဝ်ၵႂႃႇယိုဝ်းပႅတ်ႈလႄႈ တၢႆပႅတ်ႈလႄႈၼႆႉ။ ဢမ်ႇဝႃႈၸုမ်းလႂ် ပေႃးဢမ်ႇမႅၼ်ႈၵၼ်ၵေႃႈ ယိုဝ်းပႅတ်ႈ ႁႅမ်ပႅတ်ႈ ပဵၼ်ၼၼ် ၵမ်ႈပႃႈၼမ် ၵူၼ်းမိူင်းတႆးႁဝ်း ဢမ်ႇလွတ်ႈလႅဝ်း ယူႇၼႂ်းမိူင်းတႆး ဢမ်ႇလွတ်ႈလႅဝ်း ဢမ်ႇလွတ်ႈလႅဝ်း ဢမ်ႇၵျေႃႇလႆႈ မၼ်းၵျေႃႇၵျေႃႇၵူၺ်းၵႃႈ မၼ်းမီးမၢၵ်ႈ မီးလူတ်ႉ မီးၵႃးသေတႃႉၵေႃႈ ပေႃးၶူဝ်ၶႂ်ႈဢဝ်ၵႂႃႇ မႃးဢဝ်ၵႂႃႇ ၸုမ်းလႂ်မႃး မႃးၼႂ်းဝၢၼ်ႈၵေႃႈ ပႃးၵွင်ႈၶဝ်ႈမႃးၵေႃႈ မႃးဢဝ်ၵႂႃႇ။ ဢမ်ႇမီးသိုၵ်းၸုမ်းလႂ်မႃးႁႄႉပၼ်ႁဝ်းလႆႈ မၼ်းပဵၼ်ၸိူင်ႉၼႆ။ ဢၼ်ဝႃႈမႃးၵႅတ်ႇၶႄလႄႈ မႃးၸွႆႈၵႅတ်ႇၶႄလႄႈ ၵႅတ်ႇၶႄၵၼ်လႄႈလႃႈ ဝၼ်းမိူဝ်ႈၼႆႉ ပွတ်းႁွင်ႇၵေႃႈ ဢမ်ႇၵိုတ်းတီႈယူႇ ဢမ်ႇၶႂ်ႈမီး။ တဝ်ႈၵူၼ်းသိုၵ်းယင်းလႆႈပၢႆႈ ဢဝ်တဝ်ႈၸိုၵ်း SSPP ယင်းၵမ်ႈပေႃး ၵမ်ႈၵဝ်ႈၵၢင်ႈ ဢွၵ်ႇထွၵ်ႇပႅတ်ႈ ၵမ်ႈပလွင် ဢွၵ်ႇထွၵ်ႇပႅတ်ႈၼႆ တေႃႈလဵဝ်ပဵၼ်သိုၵ်းၵႂႃႇၼႆ သမ်ႉမႃးႁႂ်ႈၵူၼ်းမိူင်းၸွႆႈၵႅတ်ႇၶႄလႃႈ ၸွႆႈၵႅတ်ႇၶႄ မၼ်းၵူႈဝၼ်းၼႆႉ ႁဝ်းသမ်ႉတေယိပ်းၵွင်ႈ သမ်ႉၵႅတ်ႇၶႄယၢင်ႇလႂ်လႃႈ သမ်ႉတေႁႂ်ႈၵူၼ်းမိူင်း တုၵ်ႉၶႁဵတ်းသင်လႃႈ။ ဢဝ်ဝႆႉပၼ်တႃႇၵူၼ်းႁဵတ်းၶဝ်ႈႁဵတ်းၽၵ်းႁဵတ်းၼႃးႁဵတ်းၼႃးၽွင်ႈၼေႃႈ တေၵိၼ်ယၢင်ႇ ၵဵပ်းၵႂႃႇႁဵတ်းသိုၵ်းၶိင်ႇၶိင်ႇလဵဝ် ၽူႈႁဵတ်းၶႂ်ႈၼႃးၵေႃႈ ၵေႃႈလဵဝ်ၸႂ်ႈ။ ပေႃးလၢတ်ႈၵေႃႈ ႁႂ်ႈမၼ်းပဵၼ်လွင်ႈတၢင်းမၼ်းလွင်ႈၼႆႉၼႃႇ ၵေႃႈဢမ်ႇႁၼ်ၸွမ်း ဢမ်ႇႁၼ်လီၸွမ်းလွင်ႈၼႆႉ။ မၢင်ၶေႃႈၵေႃႈၸႂ်ႈ မၢင်ၶေႃႈၵေႃႈတေဢမ်ႇၸႂ်ႈ ဢၼ်ႁဝ်းလၢတ်ႈၼႆႉ။ ဢၼ်ၸဝ်ႈသူဝႃႈ ၼႃႈတီႈသူပွတ်းၸၢၼ်းၵေႃႈ ၵႅတ်ႇၶႄၵႂႃႇလႄႈ လုင်းသႂ်ၶမ်းသႅင်လၢတ်ႈၼၼ်ႉၼႃႇ။ ဢၼ်လၢတ်ႈၼၼ်ႉၵေႃႈ ဝႃႈ ၸဝ်ႈသူပဵၼ်ၵူၼ်းလၢတ်ႈၼႆၼေႃႈ။ ႁဝ်းမႃးၸႅၵ်ႇၵၼ်ၼႆႉ တေႁဵတ်းႁႂ်ႈၸၢဝ်းၶိူဝ်းၶဝ်ၽိတ်းၵၼ်ၼႆဝႃႈ။ ဝႃႈႁဝ်းဢမ်ႇၶႂ်ႈမႅင်ႇပိူၼ်ႈ ႁဝ်းပဵၼ်ၸဝ်ႈၶွင်။ ၼႂ်းမိူင်းတႆးၼႆႉ ၵူၼ်းၵူႈၸၢဝ်းၶိူဝ်း ယူႇလႆႈမူတ်းဢႃႈ။ ၵွပ်ႈပိူဝ်ႈယူႇမႃး ပီယၢဝ်းၶၢဝ်းႁိုဝ်ဢႃႈ တၢင်းႁၼ်ၶၢတ်ႈၼႃႇ ယူႇၼႂ်းၵူႈၸုမ်းဢႃႈ။ ၵူၺ်းၵႃႈ ႁဝ်းဢမ်ႇႁၵ်ႉၵၼ်။ ၵၢၼ်ၼႆႉ ပေႃးလွင်ႈမႃးထၢင်ႇလိၵ်ႈတႆးၵေႃႈ ဝၢင်းတႆး ဢမ်ႇမီးဝၢၼ်ႈမီးမိူင်းဝႃႈ။ တႄႉတီႈဝႃႈ ၶဝ်ၵေႃႈယူႇၸွမ်းတႆးမႃး ပီယၢဝ်းၶၢဝ်းႁိုင်ၵွၼ်ႇၼႃႇ။ ယူႇၸွမ်းမႃး မၼ်းပဵၼ်ပႅတ်ႈၵၼ်လႆႈ ၼႂ်းမိူင်းတႆးၼႆႉ။ တီႈပဵၼ်လူဝ်ႇႁူမ်ႈမိုဝ်းတိုၵ်းမၢၼ်ႈ ၽူႈၶဵၼ်ႁဝ်းပဵၼ်မၢၼ်ႈဝႆႉ ဢမ်ႇၸႂ်ႈသင်။ ဢဝ်တႄႉတႄႉၼႆႉ ၵူႈၸၢဝ်းၶိူဝ်း ၺႃးမၢၼ်ႈၵီႇၼဵၵ်းတဵၵ်းတဵင် ၵူႈၸၢဝ်းၶိူဝ်း ဢၼ်ယူႇၼႂ်းမိူင်းတႆးၼႆႉ မီးၸၢဝ်းၶိူဝ်းလႂ် ဢၼ်ၺႃးမၢၼ်ႈတဵၵ်းတဵင် မႃးပီယၢဝ်းၶၢဝ်းႁိုင်။ ၶႃႈတႄႉ ၶႃႈၵေႃႈ တိုၼ်းယုမ်ႇယမ်ဝႃႈ ၶႃႈတႄႉမၼ်ႈ ၶႃႈတိုၼ်းမၼ်ႈၸႂ် ႁူဝ်ပၢၵ်ႇတႄႉမႃး။ ၽူႈၶဵၼ်ႁဝ်းၵေႃႈ တိုၼ်းပဵၼ်မၢၼ်ႈ။ ဢမ်ႇၸႂ်ႈပလွင် ဢမ်ႇၸႂ်ႈသင်။ ၵူၺ်းၵႃႈဝႃႈ ပေႃးဝႃႈ ၸုမ်းလႂ်တီႈဝႃႈ မႃးထၢင်ႇလိၵ်ႈတႆး ဝႃႈမႃးပေႉၵိၼ်ၵူၼ်းၶိူဝ်းတႆးၼႆႉ ၶႂ်ႈႁႂ်ႈၵူၼ်းတႆးႁဝ်းၵေႃႈ သၵ်းၶိုၼ်းၼႃႇ။ ဢမ်ႇဝႃႈပလွင်ႁႃႉ ဢမ်ႇဝႃႈၶၢင် ဢမ်ႇဝႃႈယၢင်ႇဢၼ်တီႈမၼ်းၼႆႉ ႁဝ်းလူဝ်ႇလႆႈႁႄႉၵင်ႈပၼ်ၵူၼ်းမိူင်းတႆး။ တႄႇဝၼ်းမိူဝ်ႈၼႆႉ ၵႂၢမ်းသိုၵ်းတႆးႁဝ်းၼႆႉ မၼ်းႁႄႉၵင်ႈပၼ်ၵူၼ်းမိူင်းႁဝ်းလႄႈ ပိူၼ်ႈမႃးပေႉၵိၼ်ၵူၼ်းမိူင်းႁဝ်း ပၼ်ပိူၼ်ႈႁႃတၢႆ ပိူၼ်ႈမႃးၵဵပ်းဢၼ်ၵႂႃႇႁႄႉၵင်ႈၵူၼ်းမိူင်းႁဝ်းယဝ်ႉ။ သိုၵ်းတႆးႁဝ်း ဢမ်ႇမႃးၸုမ်းလႂ်ၵေႃႈယဝ်ႉ ဢမ်ႇႁႄႉၵင်ႈပၼ်ၵူၼ်းမိူင်းလႆႈ။ ပိူၼ်ႈမႃးႁဵတ်းႁဝ်းၵႂႃႇတၢင်ႇႁဝ်းၵေႃႈယဝ်ႉလၢႆလၢႆ ဢမ်ႇႁတ်းၼႆႉ ဢမ်ႇႁဵတ်းသင် ဢမ်ႇႁတ်းတိုၵ်းႁတ်းယိုဝ်းယိူင်ႈၶိုၼ်း။ ၺွပ်းပႆ ဢမ်ႇႁတ်းတိုၵ်းသင် ၵူၼ်းလူင်ၵူၼ်းတၢင်းၼိူဝ် ပႃႇလၵ်ႉၶႂၢင်ႉမႃး ၵူဝ်လႄႈၽိတ်းဢႆႈမေႃႉၼႆႉ တေၵမ်ႈပႃႈၼမ်တေဝႃႈၼႆ။ ဢၼ်ၼႆႉ ၶႃႈလၢတ်ႈၼႂ်းလွင်ႈတႄႉမၼ်းၼႃႇ။ ဢၼ်ၼႆႉတႄႉ ၶႃႈဢမ်ႇၸႂ်ႈဝႃႈ ၶႃႈၼႄးသုမ်းလႂ် မၼ်းပဵၼ်ၼၼ်။ တီႈၵူၼ်းမိူင်းႁွၼ်ႇပၢႆႈတီႈသုတ်းၼႆႉ ပေႃးၵႂႃႇတၢင်ႇ မိူၼ်ၸိူင်ႉဝႃႈ ဢဝ်ပီႈဢဝ်ၼွင်ႉၵႂႃႇ ဢဝ်ပူႇၵၢင်ႉပူႇႁဵင်ၵႂႃႇၼႆႉ ပေႃးၵႂႃႇတၢင်ႇၸုမ်းၼႆႉၵေႃႈ ၸုမ်းၼႆႉ မၼ်းၸႂ်ႈၼႃႈတီႈႁဝ်း ႁတ်းၵႂႃႇ မၼ်းပဵၼ်ပုၼ်ႈၽွၼ်းၼႃႈတီႈႁဝ်းၼၼ်ႉႁႄႉၼႆ။ ပေႃးၵႂႃႇတၢင်ႇတၢင်းၼႆႉၵေႃႈ ၵူၼ်းလူင်ႁဝ်းၵႂႃႇတၢင်းၼိူဝ် ႁဝ်းၵေႃႈပႆႇႁူႉလႄႈ တေႁဝ်းလႆႈဢုပ်ႇပၼ်ၼႆ ႁႂ်ႈလၢတ်ႈၵၼ် ယဝ်ႉလၢႆလၢႆ ဢဝ်တၢႆ ဢဝ်တၢႆလၢႆၼႆႉ သိုၵ်းၵၼ်ၶိုၼ်းတႆး တႆးၵၼ်ၶိုၼ်းႁႅမ်တႆးၵေႃႈ မီးတင်းၼမ်။ တေပဵၼ်ၸိူင်ႉၼႆ ဝႃႈတေပဵၼ်ၸိူင်ႉၼႆ တႆးတေႃႇတႆးၵၼ်ၶိုၼ်းႁႅမ်မၼ်းၵေႃႈ မီးတင်းၼမ်။ သိုၵ်းတႆးၵေႃႈ ႁဵတ်းႁႂ်ႈၵူၼ်းတႆး ယိင်းၵၢင်ႉယိင်းၵႄႇ ယိင်းသႅင်ဝႃႉၶဝ် တင်းလၢႆးၶၢဝ်မိူင်းၵိုင် တင်းႁမ်ႉငၢႆးၸိူဝ်းၼႆႉၵေႃႈ ဢဝ်ၵႂႃႇတၢႆပဵၼ် ၸူဝ်ႈပမႃးသၢမ်သီႇလိူၼ် ၶႂ်ႈမီးႁဝ်းၸဵတ်းၵေႃႉ ပဵၼ် 10 ၵႂႃႇယူႇ။ ဢၼ်ဢဝ်ၵႂႃႇလႄႈ ႁၢႆႁၢႆလွၵ်းၼၼ်ႉၼႃႇ။ ဢမ်ႇႁူႉ ဢဝ်တၢႆ ဢဝ်တၢႆၼႂ်းထိူၼ်ႇၵေႃႈ ႁၢႆႁႅင်းႁႅမ်ပႆလႄႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၵူၼ်းမိူင်းပၢႆႈ မၼ်းၸႂ်ႈတၢင်းၽိတ်းဝႃႈ ဢွၼ်ၵၼ်ပၢႆႈ ဢွၼ်ပၢႆႈမိူင်း ယွၼ်ႉပိူဝ်ႈ ယူႇမိူင်းႁဝ်း မၼ်းလွတ်ႈလႅဝ်း လွတ်ႈၽေး လွတ်ႈၶႄႉၶဵၼ် မီးၸုမ်းလႂ်မႃးၵႅတ်ႇၶႄမၼ်းလႄႈ မၼ်းတေသိုၵ်းတႆးႁဝ်းၵေႃႈယဝ်ႉဝႃႈ ဢမ်ႇဝႃႈၸုမ်းလႂ်ၵေႃႈယဝ်ႉဝႃႈ မၼ်းမႃးၵႅတ်ႇၶႄသင် မၼ်းတႃႇၵူၼ်းမိူင်းႁဝ်းလႆႈ။ ၸင်ႇဢွၼ်ၵၼ်ပၢႆႈၼႃႇ တၢင်းၶိုၼ်ႈယႂ်ႇမၢၵ်ႈမီး မီးသင်လႆႈ ယူႇမိူင်းႁဝ်းပႆႇ ယႃႇၶဝ်ႁဵတ်းႁႂ်ႈႁဵတ်းသူၼ် ႁဵတ်းၼႃးႁဵတ်းၼႃး ႁဵတ်းၼၼ်ၼႃႇ။ မီးလုၵ်ႈမႃးၵေႃႈ ၵမ်းပေႃးႁႃယႂ်ႇမႃးႁိုင် ပေႃးႁဝ်းလဵင်ႉလဵင်ႉ ပေႃးႁႃယႂ်ႇမႃး ႁႃၸႂ်ႉၵၢၼ်ၼႆႉ ၵေႃႈႁဵတ်းသိုၵ်းလႄႈ။ မီးၵေႃႉသွင်သၢမ်ၵေႃႉ ဢဝ်ၵႂႃႇမူတ်းလႄႈ။ ႁူၺ်း မႄႈယိင်း မႄႈယိင်းဢဝ်ၽူဝ်ၵႂႃႇတႄႇၼႃႈႁိူၼ်း ပေႃႈမႄႈမႃးၵေႃႉ ၵူၼ်းထဝ်ႈဢၼ်ဢွၵ်ႇ မိူဝ်းထၢႆႇဝီႇတီႇဢူဝ်ႇ ၸဝ်ႈသွင် မိူဝ်းမဵတ်ႉတႃႇၶဝ် မိူဝ်းဢီးလူၵူၼ်းထဝ်ႈမႃးၵေႃႉ လုၵ်ႈၵႂႃႇမိူင်းထႆးသွင်ၵေႃႉ ၵႂႃႇႁဵတ်းသိုၵ်းသွင်ၵေႃႉ ယူႇၵေႃႈႁိူၼ်းၶီႈၶီႈယဵဝ်ႈယဵဝ်ႈၼၼ်ႉ ၵိူၵ်ႇၶီႈၵိူၵ်ႇယဵဝ်ႈၼၼ်ႉ မီးၽႂ်မႃးတူၺ်းၶႃႈလူး။ လွင်ႈထတ်းသၢင်တူၺ်းလႄႈ ၵူၼ်းလူင်တႆး ဝၼ်းမိူဝ်ႈၼႆႉ ၸႂ်ႈဝႃႈ ပၢႆႈသိုၵ်းဢေႃႈလႄႈ ပၢႆႈၶဝ်ႈမိူင်းထႆး ဢမ်ႇၸႂ်ႈၶႃႈ။ ပိူၼ်ႈပၢႆႈ ႁႃတၢင်းလွတ်ႈလႅဝ်း ပၢႆႈမၢၵ်ႈမီးတူဝ်ၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင် လႃႈႁိူၼ်းတႆး တွင်ႈလဵင်ႉပေႃႈမႄႈယူႇတၢင်းႁိူၼ်း။ ၵေႃႈတွင်ႈလိုမ်းလႃးၼႆႉ ထုၵ်ႇတွင်ႈဝူၼ်ႉထိုင်ၸိူဝ်းၼႆႉၽွင်ႈ။ မႂ်ႇသုင်ၶႃႈ။